မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶဝ် တင်းသဵင်ႈ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ႁဝ်းမႃးႁဵၼ်းႁူႉ မၢၵ်ႇၵၢင်ႇပႅတ်ႇပႃး ၵႂႃႇၸွမ်းၵၼ်ၶႃႈ။ မၢၵ်ႇၵၢင်ႇပႅတ်ႇပႃး ဢၼ်ဝႃႈၼႆႉ ပဵၼ်ပတိပထႃး ႁႂ်ႈထိုင်လွင်ႈမူတ်းသဵင်ႈ ၶွင်ၵၢမ်ႇတင်းလၢႆ ၼႆၶႃႈဢေႃႈ။ မၢၵ်ႇၵၢင်ႇပႅတ်ႇပႃးၼႆႉ မီးသင်လၢႆလၢႆၼႆၼၼ်ႉ ၶေႃႈထီႉၼိုင်ႈ သမ်ႇမႃႇတိတ်ႉထိ၊ ၶေႃႈထီႉသွင် သမ်ႇမႃႇသင်ႇၵပ်ႉပ၊ ၶေႃႈထီႉသၢမ် သမ်ႇမႃႇဝႃႇၸႃႇ၊ ၶေႃႈထီႉသီႇ သမ်ႇမႃႇၵမ်ႇမၼ်ႇတႃႇ၊ ၶေႃႈထီႉႁႃႈ သမ်ႇမႃႇဢႃႇၸီႇဝ၊ ၶေႃႈထီႉႁူၵ်း သမ်ႇမႃႇဝႃႇယႃႇမ၊ ၶေႃႈထီႉၸဵတ်း သမ်ႇမႃႇသတိ၊ ၶေႃႈထီႉပႅတ်ႇ သမ်ႇမႃႇသမႃႇထိ၊ ပႅတ်ႇပိူင်ပႅတ်ႇပႃးၼႆၶႃႈ။ သင်ဝႃႈလၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်း ပေႃးၼႆၸိုင် ၶေႃႈထီႉၼိုင်ႈ လွင်ႈႁၼ်ထုၵ်ႇမႅၼ်ႈ၊ ၶေႃႈထီႉသွင် လွင်ႈဝူၼ်ႉထုၵ်ႇမႅၼ်ႈ၊ ၶေႃႈထီႉသၢမ် လွင်ႈလၢတ်ႈၸႃထုၵ်ႇမႅၼ်ႈ၊ ၶေႃႈထီႉသီႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈ၊ ၶေႃႈထီႉႁႃႈ လွင်ႈႁႃၵိၼ်လဵင်ႉတွင်ႉထုၵ်ႇမႅၼ်ႈ၊ ၶေႃႈထီႉႁူၵ်း လွင်ႈၵျၢင်ႉၵမ်ထုၵ်ႇမႅၼ်ႈ၊ ၶေႃႈထီႉၸဵတ်း လွင်ႈမီးသတိ ႁူႉထိုင်ထုၵ်ႇမႅၼ်ႈ၊ ၶေႃႈထီႉပႅတ်ႇ လွင်ႈတင်ႈမၼ်ႈၼိမ်ထုၵ်ႇမႅၼ်ႈ၊ ပႅတ်ႇပိူင်ပႅတ်ႇပႃးၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ သင်ဝႃႈမီးသမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈၼၼ်ႉၵေႃႈ တေၸွမ်းမႃး။ သင်ဝႃႈႁဝ်းမီးသမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈၵေႃႈ တေၸွမ်းမႃး။ သင်ဝႃႈႁဝ်းမီးသမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းလွင်ႈသၢင်ႈထုၵ်ႇမႅၼ်ႈၵေႃႈ တေၸွမ်းမႃး။ သင်ဝႃႈႁဝ်းမီးသမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇဢႃႇၸီႇဝ လွင်ႈႁႃၵိၼ်လဵင်ႉတွင်ႉထုၵ်ႇမႅၼ်ႈၵေႃႈ တေၸွမ်းမႃး။ သင်ဝႃႈႁဝ်းမီးသမ်ႇမႃႇဢႃႇၸီႇဝ လွင်ႈႁႃၵိၼ်လဵင်ႉတွင်ႉထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈၵေႃႈ တေၸွမ်းမႃး။ သင်ဝႃႈႁဝ်းမီးသမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇသတိ လွင်ႈမီးသတိႁူႉထိုင်ထုၵ်ႇမႅၼ်ႈၵေႃႈ တေၸွမ်းမႃး။ သင်ဝႃႈႁဝ်းမီးသမ်ႇမႃႇသတိ လွင်ႈႁူႉထိုင်ထုၵ်ႇမႅၼ်ႈ ပေႃးၼႆၸိုင် သမ်ႇမႃႇသမႃႇထိ လွင်ႈတင်ႈမၼ်ႈၼိမ်ထုၵ်ႇမႅၼ်ႈၵေႃႈ တေၸွမ်းမႃး။ ၼႂ်းပႅတ်ႇပိူင်ပႅတ်ႇပႃး ၶွင်ၵႂၢမ်းသင်ႇသွၼ် ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇၶတ်းဢမ်ႇၶႂၢင်ၵၼ်၊ ပဵၼ်ထမ်းဢၼ်လႆၵႂႃႇၸွမ်းၵၼ်။ ပေႃးဝႃႈႁဝ်းမီးလွင်ႈႁၼ်ထုၵ်ႇမႅၼ်ႈယဝ်ႉ ပေႃးၼႆၸိုင် လွင်ႈဝူၼ်ႉ လွင်ႈလၢတ်ႈၸႃ လွင်ႈႁဵတ်းသၢင်ႈ လွင်ႈႁႃလဵင်ႉတွင်ႉ လွင်ႈၵျၢင်ႉၵမ် လွင်ႈသတိ လႄႈ လွင်ႈတင်ႈၸႂ်မၼ်ႈ ၸိူဝ်းၼႆႉၵေႃႈ တေထုၵ်ႇမႅၼ်ႈတင်းသဵင်ႈတင်းမူတ်းယဝ်ႉ။ ၽြႃးပဵၼ်ၸဝ်ႈႁဝ်း လႆႈလၢတ်ႈဝႆႉဝႃႈ ၽူႈလႂ်မီးမၵ်ႉၵၢင်ႇပႅတ်ႇပႃးၼႆႉ ၽူႈလႂ်ၵျၢင်ႉၵမ်ၸွမ်းသဵၼ်ႈတၢင်းမၵ်ႉၵၢင်ႇပႅတ်ႇပႃးၼႆႉယဝ်ႉ ၽူႈၼၼ်ႉပဵၼ်သေႃးတႃႇပၢၼ်ႇ ၼင်ႇၼႆၶႃႈ။ ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ၊ မၵ်ႉၵၢင်ႇပႅတ်ႇပႃးၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ၊ ၸွင်ႇပွင်ႇၸႂ်ႁိုဝ်၊ ၸွင်ႇၵျၢင်ႉၵမ်ႁဵတ်းၸွမ်းလႆႈယူႇႁိုဝ် ၼႂ်းၶေႃႈထီႉ 1 တေႃႇထိုင်ၶေႃႈထီႉ 8 ဢၼ်လၢတ်ႈမႃးၸိူဝ်းၼႆႉ။ ၶေႃႈထီႉ 1 သမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ။ ၶေႃႈထီႉ 2 သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ။ ၶေႃႈထီႉ 3 သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ။ ၶေႃႈထီႉ 4 သမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈ။ ၶေႃႈထီႉ 5 သမ်ႇမႃႇဢႃႇၸီႇဝ လွင်ႈႁႃလဵင်ႉတွင်ႉထုၵ်ႇမႅၼ်ႈ။ ၶေႃႈထီႉ 6 သမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈ။ ၶေႃႈထီႉ 7 သမ်ႇမႃႇသတိ လွင်ႈမီးသတိ ႁူႉထိုင်ထုၵ်ႇမႅၼ်ႈ။ ၶေႃႈထီႉပႅတ်ႇ သမ်ႇမႃႇသမႃႇထိ လွင်ႈတင်ႈမၼ်ႈၼိမ်ထုၵ်ႇမႅၼ်ႈ ပႅတ်ႇပိူင်ပႅတ်ႇပႃးၼႆႉ ပီႈၼွင်ႉႁဝ်းၶဝ် ပွင်ႇၸႂ်ပဵၼ်ၸိူင်ႉႁိုဝ်။ သင်ဝႃႈပီႈၼွင်ႉႁဝ်းၶဝ် မီးၶေႃႈၶွင်ႉၶမ်ၸႂ် ဢမ်ႇပွင်ႇၸႂ်ၸိူင်ႉႁိုဝ်ၼႆ တူင်ႉတၵ်ႉတွင်ႈထၢမ်မႃးလႆႈၶႃႈ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။ သင်ဝႃႈပွၵ်ႈၼႃႈမႃးၼႆ ၶႃႈၸင်ႇမႃးလၢတ်ႈၼႄႁူဝ်ယွႆႈမၼ်း ၵမ်းၶေႃႈၶေႃႈၵႂႃႇၸွမ်းၵၼ်ၶႃႈ။ မႂ်ႇသုင်ၶႃႈ။